ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢၼ်တေပိုင်ႈၵိူဝ်းလီလႆႈတႄႉ ပဵၼ်တြႃးႁေႃးမိူဝ်ႈဝႆႉ မိူဝ်ႈဝၼ်းထီႉ 4 လိူၼ်ၾႅပ်ႇဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ။ ႁႃႁၼ် ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ဝႆႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်း။ ဝႆႉယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူဝ်ႈၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈလႆႈၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတူဝ်ၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်းၵိူတ်ႇ ဝႅပ်ႈတၢႆ ၼႆ။ ပေႃးတေဢဝ်ၵႂၢမ်းႁၢင်ႈၸႃႉဝႃႈၼႆ ၵိူတ်ႇတၢႆ၊ ပေႃးတေဢဝ်ၵႂၢမ်းႁၢင်ႈလီဝႃႈၼႆ ပဵၼ်လူႉ။ တီႈတႄႉၵေႃႈ မၼ်းပိူင်ႈၵၼ်၊ မၼ်းလုၵ်ႉမႃးတီႈလဵဝ်ၵၼ်။ ၼင်ႇၼၼ်လႄႈ ႁဝ်းတေလီထွမ်ႇ ပိူၼ်ႈၸင်ႇတေဝႃႈပဵၼ်လူႉ ၼႃႇ ဝႃႈသၽႃႇဝပဵၼ်လူႉ ဢၼ်ဝႃႈၼၼ်ႉ မၼ်းၵိူတ်ႇတၢႆၵမ်းလဵဝ်။ ၵိူတ်ႇပဵၼ် ၼႃႇ ယဝ်ႉၵေႃႈ လူႉတၢႆ ၼႃႇ။ ယွၼ်ႉပိူဝ်ႈသင်လႄႈ ႁႂ်ႈဢဝ်ၺၢၼ်ႇပိင်ႇၺႃႇႁဝ်း ၵႂႃႇဝူၼ်ႉထတ်းသၢင်တူၺ်း မၼ်းတိုၼ်းမီးဢၼ်လႂ်ဢၼ် တီႈဢၼ်ဝႃႈႁဝ်းပဵၼ်ၸဝ်ႈပဵၼ်ၶွင်မၼ်း၊ တီႈဢၼ်ႁဝ်းဢုပ်ႉပိူင်ႇမၼ်း၊ တီႈဢၼ်ဝႃႈႁဝ်းတေၸီႉသင်ႇမၼ်းလႆႈ ဝႃႈၼၼ် မၼ်းတိုၼ်းႁဵတ်းလႆႈလႃးလႃး။ ဝူၼ်ႉၸိူင်ႉၵေႃႈ ထတ်းၸိူင်ႉၵေႃႈ ၸင်ႇဝႃႈမၼ်းတိုၼ်းပဵၼ်သၽႃႇဝဢၼတ်ႉတ။ ၵူၺ်းၵႃႈ တၢၼ်ႇႁဝ်းတေၵိုင်ႉၵၢင်ႉ ယွမ်းႁပ်ႉယုမ်ႇလႆႈ ဢၼ်ဝႃႈၼၼ်ႉ မၼ်းငၢႆႈငၢႆႈၼႃႇ။ ၵူၺ်းၵႃႈ ပေႃးယၢင်ႇၵေႃႈယဝ်ႉ မၼ်းမီးတီႈႁဝ်းႁဵတ်း ႁဝ်းၸၢင်ႈတိုဝ်းၵမ် မၼ်းတေမီးၵႂၢမ်းတွပ်ႇတီႈၼႂ်းမၼ်း။ ထိုင်တီႈၵမ်းလိုၼ်းသုတ်းမႃးၼႆႉ မၼ်းမီးတီႈပိုင်ႈဢိင်မႃးၼႆႉၼႆႉ လိူဝ်သေတြႃးၼႆႉ မၼ်းမီးဢၼ်လႂ် တႃႇတေႁဵတ်းႁႂ်ႈႁဝ်းပိုင်ႈဢိင်လႆႈ။ မၼ်းတေမႃးမိူၼ်ၼၼ်။ ဢၼ်ႁဝ်းလႆႈမႃးၽိုၵ်းဝႆႉ ၼႂ်းၶၢဝ်းတၢင်း ပွၵ်ႈၵမ်းၼႆႉၼႆႉ တေလႆႈဝႃႈ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ မၼ်းပဵၼ်ယႃႈယႃ ယႃႈယႃၵမ်းလိုၼ်းသုတ်း ႁဵတ်းႁဝ်းတေပဵၼ်တီႈဢၼ်ပိုင်ႈၵိူဝ်းလီႁဝ်းလႆႈတႄႉ။ ဢၼ်ႁဝ်းႁႃ ဢၼ်ႁဝ်းႁၢမ်ႈႁဝ်းႁဵၼ်း ဢၼ်ႁဝ်းႁႃ ဢၼ်ႁဝ်းမၢၵ်ႈႁဝ်းမီးၼၼ်ႉ ၵမ်းလိုၼ်းသုတ်းမႃးၼႆႉ မီးငိုၼ်းမီးၶမ်း ၵွင်ၾႃႉ ၵွင်ၼိူဝ်လွႆၼႆသေတႃႉၵေႃႈ တေသိုဝ်ႉဢဝ်ဢသၢၵ်ႈႁဝ်း ႁႂ်ႈမၼ်းၶိုၼ်းဢမ်ႇတၢႆ ႁႂ်ႈငိုၼ်း ႁႂ်ႈမၼ်းၶိုၼ်းပွၵ်ႈၶိုၼ်းမႃးယူႇလီၼႆႉ မၼ်းဢမ်ႇပဵၼ်လႆႈ။ ပေႃးထိုင်တီႈၵမ်းလိုၼ်းသုတ်းမႃးၼႆႉ ယေႃးၵႃႇတၢင်းထဝ်ႈ တၢင်းပဵၼ်တၢင်းတၢႆၼႆႉ ယႃၵေႃႈတၢႆ ဢမ်ႇယႃၵေႃႈတိုၼ်းတၢႆ။ ၵူၺ်းၵႃႈ ဢၼ်လီၵူဝ်ၼႃႇၼၼ်ႉ ယေႃးၵႃႇၵိလေႇသႃႇၼႆႉ ၼႆႉ ပေႃးႁဝ်းဢမ်ႇယႃၼႆႉ မၼ်းတိုၼ်းဢမ်ႇတၢႆ မၼ်းတိုၼ်းဢမ်ႇႁၢႆ။ ယေႃးၵႃႇမဵဝ်းၼႆႉၼႆႉ ပေႃးဢမ်ႇယႃၼႆႉ မၼ်းဢမ်ႇႁၢႆ။ သင်ဝႃႈႁဝ်း ဢွၼ်ၵၼ်မႃးႁဵတ်းၵၢၼ်တြႃးၼႆႉၵေႃႈ မၢင်ၽဝ်ႇမၢင်ၵေႃႉ မၢင်ၽူႈမၢင်ၵူၼ်းၼႆႉၵေႃႈ တေယုမ်ႇယမ်ဝႃႈ မၼ်းလူဝ်ႇယႃ မၼ်းလူဝ်ႇၵျၢင်ႉတိုဝ်းၵမ် မၼ်းၸင်ႇတေၶႅၼ်း။ ၼႆႉပွင်ႇဝႃႈ ႁဝ်းမီးလေႃးၽၼမ် တေႃးသယႂ်ႇ မေႃးႁမႃႇၼသုင်ၸိူဝ်းၼႆႉ ၼႆႉပွင်ႇဝႃႈ ႁဝ်းမႃးႁဵၼ်းႁူႉ လွင်ႈယႃယႃမၼ်း တေလႆႈဝႃႈၸိူင်ႉၼႆ။ လႄႈၵေႃႈ ပိူဝ်ႈဝႃႈ ဢၼ်ႁဝ်းယူႇတိုင်းပီတိုင်းၸူဝ်ႈ ၵုမ်ႇၵႃႈႁဵတ်းႁႃႁႃ ဢၼ်ႁၢမ်ႈဢၼ်ႁဵၼ်းၵေႃႈ ၵုမ်ႇၵႃႈႁၢမ်ႈႁၢမ်ႈႁဵၼ်းႁဵၼ်း လႄႈၵမ်းလိုၼ်းသုတ်းမႃးၼႆႉ ဢၼ်ႁဝ်းၸႂ်ႉၶိင်ႇၶႃႈၶၢဝ်းယၢမ်း တင်ႈတႄႇဢၼ်ႁဝ်းၵႂၢမ်းမႃး တေႃႇထိုင်မိူဝ်ႈလဵဝ်လႄႈ တၢင်းၼႃႈ ဢၼ်တေမႃးၼၼ်ႉ ႁဝ်းတေမီးၵႂၢမ်းတွပ်ႇ ၼႂ်းမၼ်းဝႃႈ တီႈဢၼ်ပိုင်ႈၵိူဝ်းလီႁဝ်းလႆႈတႄႉတႄႉၼႆႉ တေပဵၼ်သင်ၼႆ တေဝႃႈပိုင်ႈဢိင် လိူင်ႈဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း ဢၼ်ပိူၼ်ႈမၢၵ်ႈမီးလီပဵၼ် ၵေႃႈဢမ်ႇဢဝ်လႆႈ ဢမ်ႇယႃလႆႈ။ ပဵၼ်ထိုင်ၶုၼ်ဝၢၼ်ႈၶုၼ်မိူင်း ပဵၼ်ထိုင်ၶုၼ်ႁေႃၶမ်း ပဵၼ်ထိုင်ၶုၼ်ဢၼ်လုၵ်ႉ ဢုပ်ႉ ၼႂ်းလူၵ်ႈၵမ်ႇၽႃႇၼႆႉၼႆၵေႃႈ ဢမ်ႇလွတ်ႈလႆႈဢႃႈ တၢင်းတၢႆ ဢမ်ႇပူၼ်ႉလႆႈတၢင်းတၢႆ။ ပဵၼ်မေႃယႃ သႃႇမႃႉသႃႇဝုၼ်ႇ ၵတ်ႉၵတ်ႉၶႅၼ်ႇၶႅၼ်ႇ ၼႆႉၵေႃႈ ဢမ်ႇလွတ်ႈလႆႈ။ ၶဝ်ၵေႃႈမီးယႃႈယႃ ၶူၼ်ႉၶႂႃႉ ႁႃမႃး လွင်ႈယေႃးၵႃႇ တၢင်းၸဵပ်းတၢင်းပဵၼ်။ ၵူၺ်းၵႃႈ ယေႃးၵႃႇ ၵိၼ်ယဝ်ႉဢမ်ႇတၢႆၼႆႉ မီးႁႃႉၼႆ မၼ်းဢမ်ႇမီး။ ၵိၼ်ယဝ်ႉ ယႃႇပေမၼ်းထဝ်ႈလူး ၸွင်ႇမၼ်းတေမီးႁႃႉၼႆ မၼ်းဢမ်ႇမီး။ ၵိၼ်ယဝ်ႉ ယႃႇပေမၼ်းမီးလူး တၢင်းၸဵပ်းတၢင်းမႆႈၼႆၼႆ မၼ်းဢမ်ႇမီးဢႃႈ။ ၶႂ်ႈႁႃမႃးၵေႃႈႁႃ ဢမ်ႇၸႂ်ႈဝႃႈ ၼႂ်းမိူင်းၶူင်းၵၢင်ၼႆႉၵူၺ်း။ တေႃႈၼင်ႇ ႁွတ်ႈထိုင်မိူင်းၽီမိူင်းသၢင်ၼႆၵေႃႈ ယႃႈယႃ ယႃႇပေႁႂ်ႈထဝ်ႈ ဢမ်ႇမီးၼႃႇ။ မဵဝ်းၽီၶဝ်ၼႆႉၵေႃႈ မၼ်းတေတၢႆဢဝ်လူး။ လွင်ႈၽီတေတၢႆၼႆႉ ၼိုင်ႈ ၵုသူဝ်ႇသဵင်ႈ၊ သွင် ဢသၢၵ်ႈသဵင်ႈ၊ သၢမ် ၶၢတ်ႇဢႃႇႁႃႇရ။ ၼႆႉၵေႃႈတၢႆဢႃႈ ၽီ။ လိူဝ်သေမိူင်းၽီဢႃႈ ၵိၼ်ၵေႃႈၵိၼ်တိပ်ႉၵွၼ်ႇ။ မီးႁူင်းယႃယႃ မီးသႅင်ၶဝ်ႈၽၵ်း ပေႃးၶႂ်ႈၵိၼ်ၼႆၵေႃႈ ၽုတ်းပေႃႇမႃးၵမ်းလဵဝ်၊ ၶႂ်ႈၼႆၵေႃႈ ၽုတ်းပေႃႇမႃးၵမ်းလဵဝ်။ မိူင်းသၢင်သမ်ႉ ၶႅၼ်ႇလိူဝ်မိူင်းၽီထႅင်ႈ ဢမ်ႇမီးၽူႈယိင်းၽူႈၸၢႆး။ ပေႃးတေဢဝ်သိၼ်ၼိူင်းဝႃႈၼႆၼႆႉ သိၼ်ၵူၼ်းႁဝ်းၼႆႉ မၼ်းၶိုတ်းသိၼ်ဝူဝ်းသိၼ်ၵႂၢႆး ၼႆႉ တေလႆႈပိုင်ႈဢိင်သိၼ်ၼႆႉ မၼ်းတေသၢမ်းသႃႇ၊ ပိုင်ႈဢိင်လိူင်ႈသေတႃႇၼလႄႈ မၼ်းတေသၢမ်းသႃႇ ဝႃႈၼၼ်။ တႃႇၼၵမ်ႈၼမ်ၼႆႉ မၼ်းပဵၼ်တႃႇၼပတုပတၢၼ်ႇ၊ မၼ်းဢမ်ႇၸႂ်ႈဝႃႈပဵၼ်တႃႇၼဝိသုတ်ႉထိ။ တႃႇၼပတုပတၢၼ်ႇ ဝႃႈၼၼ် မၼ်းပဵၼ်တႃႇၼ ဢၼတ်ႉတၼၼ်ႉ။ တႃႇတေပဵၼ်တႃႇၼဝိသုတ်ႉထိလႆႈၼႆႉၼႆႉ ပေႃးဢမ်ႇပဵၼ်ဢရိယႃႇၼႆႉ ဢမ်ႇပဵၼ်လႆႈ။ တႃႇၼမၼ်းတေၸိုၼ်ႈပွတ်ႇၶၢဝ်သႂ်ၼႆႉ ဢၼ်ႁဝ်းတေမီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ် ႁူႉၸွမ်းလွင်ႈ ဢၵျူဝ်းၽွၼ်းလီ ဢၼ်ႁဝ်းထုၵ်ႇလီပၼ် ဢၼ်ႁဝ်းထုၵ်ႇလီယိုၼ်ႈပၼ်ၼၼ်ႉ မီး ႁိူင်းၵိူင်းၵႂႃႇတၢင်းလႂ်ၼႆႉ လိူဝ်သေ ဢရိယႃႇၵူၺ်းဝႃႈ တေပဵၼ်တႃႇၼဝိသုတ်ႉထိလႆႈ။ သီႇလဝိသုတ်ႉထိၼႆႉၵေႃႈ ပေႃးတေဢဝ်သိၼ်သီႇလတႅၵ်ႈၼိူင်းတူၺ်း ၼႂ်းၵူၼ်းႁဝ်းလုမ်ႈၾႃႉတင်းမူတ်းတင်းသဵင်ႈၼႆႉ ဢမ်ႇပႆႇၵိုတ်းသိၼ်ဝူဝ်းသိၼ်ၵႂၢႆးဝႃႈ။ သိၼ်ဝူဝ်းသိၼ်ၵႂၢႆးၼႆႉၼိုင်ႈ ၶဝ်ဢမ်ႇမေႃဢသၢၵ်ႈပိူၼ်ႈ၊ ၶဝ်ဢမ်ႇၵိၼ်ၼိူဝ်ႉပိူၼ်ႈ၊ ၶဝ်ၵိၼ်ယိူဝ်ႈၵိၼ်ယႃႈၵူၺ်းလူး ဝူဝ်းၵႂၢႆးၼႆႉ။ သွင်မႃးၼႆႉ ဝူဝ်းၵႂၢႆး ဢမ်ႇမေႃၸၢင်ႈၵႂႃႇလၵ်ႉပိူၼ်ႈ၊ ၸၢင်ႈၵႂႃႇႁႃလၵ်ႉငိုၼ်းပိူၼ်ႈတၢင်းၼႆႉတၢင်းၼၼ်ႉ၊ ၸၢင်ႈၵႂႃႇလၵ်ႉၶူဝ်းလဵင်းပိူၼ်ႈတၢင်းၼႆႉတၢင်းၼၼ်ႉ။ ဝူဝ်းၵႂၢႆး မၼ်းၵေႃႈဢမ်ႇၼုင်ႈၽႃႈၼုင်ႈၶူဝ်းလူး၊ မၼ်းၵေႃႈဢမ်ႇၵႂႃႇႁႃၶဝ်ႈၵၢတ်ႇၶဝ်ႈသင်လူး ဝူဝ်းၵႂၢႆးၼၼ်ႉ။ သၢမ်မႃးၼႆႉ ဝူဝ်းၵႂၢႆးၼႆႉ မၼ်းၸၢင်ႈၵႂႃႇႁႃယႃႉၵဝ်းၽူဝ်ၵဝ်းမေးပိူၼ်ႈ။ ၼိုင်ႈပီၼႆႉ မၼ်းမီးဢႅပ်ႇပွၵ်ႈသွင်ပွၵ်ႈၼႃႇ။ ပေႃးမႃးတႅၵ်ႈၼိူင်းၵူၼ်းႁဝ်းၼႆႉ 1 ဝၼ်းမီးၵႃႈႁိုဝ် 1 လိူၼ်မီးၵႃႈႁိုဝ် ၼႂ်းၵႃႇမၼႃႇ။ ပေႃးတေဝႃႈ မုသႃႇဝႃႇတ ဝူဝ်းၵႂၢႆးၼႆႉ မၼ်းဢမ်ႇမေႃၸၢင်ႈၵႂႃႇပႅတ်ႉၽႂ်။ လွင်ႈတၢင်း ၵႃႇယတုၸရိၵ်ႈသၢမ် ဝၸီႇတုၸရိၵ်ႈသီႇ မၼေႃးတုၸရိၵ်ႈသၢမ်ၼၼ်ႉ ဢမ်ႇဢဝ်တူဝ်ၸႂ်တၢႆ ဢမ်ႇလၵ်ႉဢဝ်ၶူဝ်းၶွင် ဢမ်ႇၵူတ်ႉၽူဝ်ၵူတ်ႉမေးၼႆႉ ၵႃႇယတုၸရိၵ်ႈသၢမ်။ ဝၸီႇတုၸရိၵ်ႈသီႇ ဢမ်ႇဝႃႈၵမ်းပႅတ်ႉၵမ်းလႅၼ်ၼိုင်ႈ ဢမ်ႇဝႃႈၵမ်းၶႃႉၵမ်းၶၢႆ ဢမ်ႇဢဝ်ၽႆးတၢင်းၼွၵ်ႈၶဝ်ႈမႃးတၢင်းၼႂ်း ဢမ်ႇဢဝ်ၽႆးတၢင်းၼႂ်းဢွၵ်ႇၵႂႃႇတၢင်းၼွၵ်ႈ။ ဢမ်ႇဝႃႈၵမ်းႁၢႆႉၵမ်းၸၢမ်း ၵမ်းၸႂ်သဵင်မၼ်းၸႂ်ၼၼ်ႉ ၼႆႉၵေႃႈပဵၼ်မုသႃႇၼင်ႇၵဝ်ႇဢႃႈ။ ပၢၵ်ႇၸၢမ်းၼႆႉၵေႃႈ သီႇမႃးၼႆႉ ဢမ်ႇဝႃႈၵမ်းလဵၼ်ႈၵမ်းလေႃႇ ဢၼ်ၵမ်းဢမ်ႇမီးၼမ်ႉမီးတူဝ်ဢမ်ႇလၢတ်ႈ။ ဢၼ်ၼႆႉဝႃႈ မၼေႃး ဝၸီႇတုၸရိၵ်ႈသီႇ ဝူဝ်းၵႂၢႆးၵေႃႈဢမ်ႇမီး။ မၼေႃးတုၸရိၵ်ႈသၢမ် ႁၼ်ပိူၼ်ႈမီးလေႃးၽၶႂ်ႈလႆႈၶွင်ပိူၼ်ႈ ႁၼ်ပိူၼ်ႈမၢၵ်ႈမီး ဢမ်ႇပေႃးၸႂ်ပိူၼ်ႈ ယုမ်ႇယမ်လိူဝ်သေ ဢမ်ႇယုမ်ႇယမ် ၵုသူဝ်ႇလႄႈ ဢၵုသူဝ်ႇ ၼႂ်းဝူဝ်းၵႂၢႆးၵေႃႈဢမ်ႇမီး။ ပေႃးတေဝႃႈသိၼ်ၼႆႉၼႆႉ သိၼ်ၵူၼ်းႁဝ်းၼႆႉ ၵၢၼ်ႉသိၼ်ဝူဝ်းသိၼ်ၵႂၢႆးဝႃႈ။ သိၼ်ဝူဝ်းၵႂၢႆးၼႆႉ မၼ်းပဵၼ်ပၵတိသိၼ်ၼႃႇ၊ မၼ်းတိုၼ်းၵိုၵ်းၵႃႈၵိုၵ်းပႃးမႃးၸွမ်းၵမ်းလဵဝ်။ ဢမ်ႇၸႂ်ႈလူဝ်ႇၵႂႃႇယွၼ်းၶေႃတီႈၽႂ်။ သိၼ်ဝူဝ်းသိၼ်ၵႂၢႆးၼႆႉ မၼ်းပႆႇၽိုတ်ႉသိၼ်ၽီတူဝ် သိၼ်တေႇဝတႃႇ။ ဝူဝ်းၵႂၢႆးၼႆႉ မၢင်ၽဝ်ႇမၢင်ပွၵ်ႈ မၼ်းၵႂႃႇၸွမ်းႁႆႈၸွမ်းသူၼ် ယၢင်ႈၵႂႃႇပႆၵႂႃႇၼႆႉ ယင်းၸၢင်ႈၵႂႃႇယဵပ်ႇၺႃး မူတ်ႉပူၵ်ႇမူင်ႈမႅင်းယူႇဢႃႈ။ ယင်းၸၢင်ႈၽိတ်းယူႇဢႃႈ ထိုင်တင်ႈၸႂ်ၵေႃႈ။ ၵူၺ်းၵႃႈ မိူင်းၽီ ဢၼ်ဝႃႈၼၼ်ႉ မီးၵိၼ်ၼိူဝ်ႉၵိၼ်ပႃလူး၊ ၵိၼ်မၢၵ်ႇမႆႉ ၵိၼ်မွၵ်ႈပႃမၢၵ်ႇၼႃႉၵေႃႈ ဢိမ်ႇဢဝ်၊ ၵိၼ်ၵေႃႈ ဢမ်ႇၸႂ်ႈဝႃႈ လႆႈၵဵဝ်ႇမိူၼ်ႁဝ်း။ မၢင်ၵုင်ႇၵေႃႈ ပေႃးဢဝ်မႃးတၢင်ႇလိၼ်ႉၼႆႉ ပေႃးၶဝ်ႈၵႂႃႇၼႂ်းတွင်ႉၵေႃႈ ဢိမ်ႇဢဝ်။ မၢင်ပွၵ်ႈ မၢင်ၵုင်ႇၵေႃႈ ပေႃးၶႂ်ႈၵိၼ်ၼႆႉၵေႃႈ ပေႃးဢိမ်ႇဢဝ်။ မၼ်းယဝ်ႉတႄႉ ၼိုင်ႈၸၼ်ႉ ၼိုင်ႈၸၼ်ႉၼႆႉ ဢမ်ႇမိူၼ်ၵၼ်။ ၵူၺ်းၵႃႈ သိၼ် သီႇလၶွင်ၽီမီးယူႇၼႆၵေႃႈ ဢမ်ႇပႆႇၶိုတ်းသိၼ်သၢင်လူၺ်ႈဝႃႈ။ ၵွပ်ႈပိူဝ်ႈသင်လႃႇ သိၼ်သီႇလၶွင်ၽီၼၼ်ႉၼႆႉ ၶုၼ်ၽီၼိုင်ႈၸဝ်ႈ ၼၢင်းၽီ 500၊ မၢင်ၵေႃႉ ၶုၼ်ၽီၼိုင်ႈၸဝ်ႈ ၼၢင်းၽီ 50၊ ၶုၼ်ၽီၼိုင်ႈၸဝ်ႈ ပွင်ႇမီးၼၢင်းၽီပဵၼ်ႁဵင် ပဵၼ်မိုၼ်ႇ ပဵၼ်သႅၼ်ၵေႃႈမီး။ ၵမ်းၼႆႉ လိူၵ်ႈလိူၵ်ႈ သင်ဝႃႈ ၶုၼ်ၽီၵေႃႉၼိုင်ႈ သမ်ႉၵႂႃႇႁၼ်ၺႃးသႂ်ႇ ၸုမ်းၼၢင်းၽီၶွင်ၶုၼ်ၽီတင်းၸဝ်ႈၼိုင်ႈ။ ပေႃးၵႂႃႇႁၼ်ဢဝ် တႃပၵ်းတူၺ်းဢဝ် ႁၢင်ႈလီၼႃႇၼေႃႈ ႁၢင်ႈလီလိူဝ်သေ ၼၢင်းၽီၵဝ်ၵႂႃႇၼေႃႈ ၼႆ ၽိတ်းဢဝ်ဢႃႈ။ တေႃႈတႄႉ ႁၼ်ဝႃႈမၼ်းႁၢင်ႈလီၵူၺ်း။ ဢမ်ႇလူဝ်ႇဝႃႈ လူဝ်ႇၵႂႃႇဢုပ်ႇတိူဝ်းၼႆႉ ၽိတ်းဢဝ်ဢႃႈ သိၼ်ၵႃႇမေႇသုမိတ်ႉသႃႇၸႃႇရႃႇၼႆႉ။ ၵမ်းၼႆႉ သိၼ်ၶွင်ၽီ ဢၼ်ဝႃႈၼၼ်ႉ မၼ်းပႆႇၶိုတ်းသိၼ်ၶွင်သၢင်တိူဝ်းဝႃႈ။ ၵွပ်ႈပိူဝ်ႈသင်လႃႇ သၢင်မၼ်းမီးၽူႈယိင်းၽူႈၸၢႆး မီးၽူဝ်မီးမေး ယူႇၽႂ်ယူႇမၼ်း မီးၸႂ်ၽူဝ်ၸႂ်မေး ႁွင်ႉပူင်းၼဵင်ႇ ၼၼ်ႉၼႃႇ ဢႃႇႁႃႇရတၢင်းၵိၼ်ၵေႃႈ ဢမ်ႇၵိၼ်မိူၼ်ၽီ။ ၼင်ႈသမႃႇထိ ဢဝ်ၶျၢၼ်ႇလဵင်ႉၵႂႃႇၵူၺ်း ဢမ်ႇမီးၵိၼ်ဢႃႇႁႃႇရတၢင်းၵိၼ်သင် ဢမ်ႇမီးၸႂ်တိတ်းၸပ်းၽူဝ်ၸပ်းမေး ဢမ်ႇမီး။ ၸင်ႇဝႃႈ မၼ်းၶိုတ်းသိၼ်သၢင်ဝႃႈ။ ၵမ်းၼႆႉ သိၼ်သၢင်ၵတ်ႉၶႅၼ်ႇတႃႇၼၼ်ႉၼႆႉ တိုၵ်ႉမီးဢတ်ႉတမႃႇၼ ယႂ်ႇႁႅင်းၼႃႇလႄႈ မေႃးႁ တိုၵ်ႉမီးယူႇလႄႈ မၼ်းပႆႇၶိုတ်းသိၼ်ဢရိယႃႇဝႃႈ။ သိၼ်ဢရိယႃႇၼႆႉ မၼ်းပဵၼ်သီႇလဝိသုတ်ႉထိ မၼ်းတိုၼ်းမၼ်ႈၵိုမ်းယူႇၼႂ်းသိၼ်ႁႃႈ။ တီႈဢၼ်ပိုင်ႈၵိူဝ်းလီတႄႉတႄႉ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼႆႉ တိုၼ်းပိူင်ႁွင်ႉဝႃႈ သတ်ႉထႃႇဝိသုတ်ႉထိ တိုၼ်းမီးၸႂ်ယုမ်ႇယမ် မၼ်ႈမၼ်ႈၵိုမ်းၵိုမ်း ႁွင်ႉဝႃႈ ဝိသုတ်ႉထိ ယႂ်ႇၸိုၼ်ႈပွတ်ႇၶၢဝ်သႂ်ဝႃႈ။ မၼ်းတိုၼ်းမီးတၢင်းတႃႇတေၵိူင်းလႆႈၵမ်းလဵဝ်ၼၼ်ႉၼႃႇ ႁွင်ႉဝႃႈ ဝိသုတ်ႉထိၼႃႇ။ သိၼ်ၼၼ်ႉၵေႃႈ ဝိသုတ်ႉထိ၊ တႃႇၼၵေႃႈ ဝိသုတ်ႉထိ။ ၼႆႉႁဝ်းတႅၵ်ႈၼိူင်း ၵူၼ်းထမ်ႇမတႃႇလႄႈ ၵူၼ်းဢၼ်ဢမ်ႇထမ်ႇမတႃႇၼၼ်ႉ။ မၼ်းမိူၼ်ႁိုဝ်ၼႆ ပုထုဇၼႃႇဝႃႈၼႆႉ မၼ်းၼႃဝႃႈ။ ဢၼ်ဝႃႈလွင်ႈၵူၼ်းလွင်ႈၽီသၢင်ၼၼ်ႉ ပေႃးဝႃႈပဵၼ်ပုထုဇၼႃႇၼႆႉ မၼ်းမိူၼ်ၼင်ႇမႃ တီႈဢၼ်ႁၼ်ၶီႈဝႃႈ။ မၼ်းဢမ်ႇႁူႉၸၵ်းၶီႈ ဢဝ်ၵိၼ်ၶီႈယူႇတိၵ်းတိၵ်းၼၼ်ႉၼႃႇ။ မိူၼ်ၼၼ်ဝႃႈ တၢင်းၼႃႈမၼ်းၼႃႇ မၼ်းတိုၼ်းဢမ်ႇႁူႉဝႃႈ မၼ်းၵေႃႈၽိတ်းယူႇတိၵ်းတိၵ်းဢႃႈ။ တီႈမၼ်းၵိၼ်ၼႆႉ ပဵၼ်ၶီႈၵေႃႈဢမ်ႇႁူႉ။ မိူၼ်ၼင်ႇၼွၼ်တီႈမၼ်းယူႇၼႂ်းလုမ်ၶီႈၼၼ်ႉၼႃႇ မၼ်းၵေႃႈယူႇပျေႃႇပျေႃႇမူၼ်းမူၼ်းဝႃႈဝႃႈ။ ပေႃးၶီႈမႂ်ႇတူၵ်းၵႂႃႇၼႆၵေႃႈ ၸူမ်းၼႃႇဝႃႈ တဵၼ်ႈလိၵ်ႉလိၵ်ႉ လိၵ်ႉလိၵ်ႉလိၵ်ႉလႄႈ တိုၼ်းဢၼ် ၵေႃႉတိုၼ်းၵူႈမၼ်း သမ်ႉမီးၼွၼ်ၽူႈၽူႈၼွၼ်မႄႈၼင်ႇၵဝ်ႇလူး ၼႂ်းၵုမ်ႇၶီႈၼၼ်ႉ။ မၼ်းမီးၼင်ႇၵဝ်ႇဝႃႈ သၢင် ၶဝ်ပဵၼ်ဢူၺ်းၵေႃႉၵၼ်ဝႃႈ သၢင်သွင်ၵေႃႉ။ မၼ်းသမ်ႉႁူႉထိုင်ၸၢတ်ႈၼႃႈမၼ်း တေပဵၼ်သင်ၼႆႁူႉဝႃႈ။ တေၵႂႃႇၵိူတ်ႇပဵၼ်သင် ၵိူတ်ႇပဵၼ်သင် ထၢင်ႇၸၢတ်ႈၼိုင်ႈၼႆႉ ထိုင်တီႈ ပေႃးဝႃႈမၼ်းတၢႆၵႂႃႇၼႆႉ မၼ်းတေလႆႈၵႂႃႇၵိူတ်ႇပဵၼ်ၼွၼ်ဝႃႈ။ ၶွင်ဝႃႈဢဝ်မၢၵ်ႇတႃသၢင်တူၺ်းၼႃႇ ဢလူဝ်းၼႆႉ ၵဝ်ပဵၼ်သၢင်ၼႆႉ ဝၢႆးသေဢသၢၵ်ႈၵဝ်သုတ်းယဝ်ႉၼႆႉ ၵဝ်သမ်ႉတေၵႂႃႇပဵၼ်ၼွၼ်ၼႆႉ ဢလူဝ်း မၼ်းလီလူလီတူၺ်းတီႈလႂ်ဢႃႈ။ တေႁဵတ်းႁိုဝ် သင်ႇတႆးၵေႃႉဝႆႉဝႃႈ ဢူၺ်းၵေႃႉၼႆႉဝႃႈ ပေႃးဝႃႈၵဝ်ၵႂႃႇပဵၼ်ၼွၼ်ယဝ်ႉၼႆ ၼႆႉမိူဝ်းၵႂႃႇႁႅမ်ၵဝ်ပႅတ်ႈၵမ်းလဵဝ်ၼႆဝႃႈ။ မၼ်းၶိုၵ်ႉသေဢိတ်းၼႆဝႃႈ လီဢဵတ်ႇသဵတ်ႇ လီႁၢင်ႈလီၸႃႉ။ ၶွင်ဝႃႈသၢင်ၼႆႉ ယႃႇပေဝႃႈၼွၼ်တိူဝ်ႉ။ ၽီၶဝ်ၼႆႉသမ်ႉ လီႁၢင်ႈၵူၼ်းဝႃႈ။ ၵွပ်ႈပိူဝ်ႈၵူၼ်းၼႆႉ ၵိၼ်ၸွတ်ႇၵိၼ်ၸေးၼႆႉ ၽီၼႆႉ ပေႃးၵူၼ်းမၼ်းမီးသိၼ်မီးထမ်းၼႆႉ ၶဝ်ဢမ်ႇမႃးၸမ်ဝႃႈ မၼ်းမဵၼ်ၼႃႇဝႃႈ။ ၶွင်ၵူၼ်းႁဝ်းၼႆႉ မၼ်းၵိၼ်ၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ၵမ်းၼႆႉ သၢင်ၼႆႉသမ်ႉမဵၼ်ၽီဝႃႈ။ လႄႈၵေႃႈ ပိူဝ်ႈသၢင်ၼႆႉ မီးၽူဝ်မီးမေးယူႇ ယင်းယူႇၼႂ်းဢႃႇယုင်ႇၵႃႇမၵုင်ႇယူႇလႄႈ ၸင်ႇဝႃႈ သၢင်ၼႆႉမဵၼ်ၽီဝႃႈ။ ဢရိယႃႇၼႆႉသမ်ႉမဵၼ်သၢင်ဝႃႈ။ မၼ်းပဵၼ်ၶိုၼ်ႈပဵၼ်ၸၼ်ႉ ပဵၼ်ၸၼ်ႉၵႂႃႇၼင်ႇၵဝ်ႇ။ မၼ်းမိူၼ်ၼင်ႇၼၼ်ၼႃႇ။ ၵမ်းၼႆႉ မၼ်းၵေႃႈၵႂႃႇပဵၼ်တႄႉ ၵႂႃႇပဵၼ်ၼွၼ်တႄႉ။ ၵမ်းၼႆႉ ၶုၼ်သၢင်ဢၼ်ဢူၺ်းၵေႃႉမၼ်း ဢၼ်တေလႆႈမီးၵတိသဵတ်ႈၸႃႇၼိူဝ်ၵၼ်ဝႆႉၼၼ်ႉ မၼ်းၵေႃႈႁၼ်ဢႃႈ မၼ်းၵေႃႈလူင်းမႃးတႄႉ။ ၶွင်မၼ်းလႆႈႁပ်ႉပၢၵ်ႇဝႆႉဝႃႈ လႆႈယူႇ ဢမ်ႇပဵၼ်သင်ၼႆၼႃႇ။ မၼ်းသမ်ႉပျေႃႇၼႃႇဝႃႈ။ ၽဝလႂ် ၽဝၼၼ်ႉၼႃႇ မၼ်းပဵၼ်ၼွၼ်ယူႇၼႂ်းၶီႈၵေႃႈ ပေႃးႁႃၵိၼ် ဢၼ်ၵဝ်ႇၵေႃႈ ဢၼ်မႂ်ႇသမ်ႉတူၵ်းလူင်းၵႂႃႇတၢင်းၼႆႉ ပျေႃႇၼႃႇဝႃႈ။ ပေႃးႁႃလႃႉမႂ်ႇၶွင်ၶဝ်မႃးၼႆႉ တဵၼ်ႈလွၵ်းလွၵ်းလႅၵ်ႈလႅၵ်ႈ တိုၼ်းပႃးၼွၼ်မႄႈမၼ်းၼႆႉၵေႃႈ မၼ်းလီၸေႃႇၼႃႇဝႃႈ။ တၢင်းပျေႃႇမၼ်းၼႆႉ ၽဝလႂ် ၽဝၼၼ်ႉၼႃႇ ၵေႃႈၼႆ ၶုၼ်သၢင်ၼၼ်ႉၵေႃႈ မၼ်းႁူႉ မၼ်းၵေႃႈတိုၵ်ႉႁႃမၼ်းယူႇၼၼ်ႉၵႃႈ မၼ်းသမ်ႉၵူဝ်တၢႆဝႃႈ ၵမ်းၼႆႉ ၵဝ်ဢမ်ႇၶႂ်ႈတၢႆၼႆဝႃႈ ၵဝ်ယူႇတီႈၼႆႈ ၽဝၼႆႉၵေႃႈ ပျေႃႇႁင်းၵဝ်ၼႆဝႃႈ။ သမ်ႉၵူဝ်တၢႆၼင်ႇၵဝ်ႇဝႃႈ မိူဝ်ႈပဵၼ်ၼွၼ်သမ်ႉပဵၼ်ပိူင်ၼိုင်ႈဢႃႈ။ မိူဝ်ႈပဵၼ်သၢင် ဢဝ်မၢၵ်ႇတႃသၢင်တူၺ်းလူး မၼ်းတေၵႂႃႇလီတူၺ်းဢိတ်းဢႃႈ။ တွၼ်ႈၼင်ႇၽီၶဝ်ယင်းမဵၼ်ၼႃႇ ၼွၼ်ၼႆႉၶႅၼ်းႁၢႆႉဢေႃႈ။ မၼ်းမိူၼ်ၼၼ်ၵႃႈႁဝ်းဝႃႈ ဝႃႈလႂ်ၽဝၼၼ်ႉ မဵဝ်းလႂ်မဵဝ်းၼၼ်ႉ မၼ်းမေႃမဵၼ်ၵၼ်။ ပေႃးတေတႅၵ်ႈၼိူင်းတူၺ်းၼႆၼႆႉ ပုထုသၼ်ႇၼႃႇ ဢၼ်ၼႃယူႇၼႆႉ ၼႃယဝ်ႉ ဢမ်ႇၵႃးသုင်ဝႃႈသုင်ဢၼ်ၼႆႉၼႆႉ ၼႃ 240,000 ယူဝ်ႇၸၼႃႇ ပဵၼ်ဢတ်ႉတ ႁူမ်ႇႁပ်ႉတပ်ႉဝႆႉမူတ်းမူတ်း ၶိုၼ်ႈသုင်ၵႂႃႇထိုင်မိူင်းၽီမိူင်းသၢင်ပုၼ်ႉ ၼိူဝ်တၢင်းသုင်မႃႇၼၽႅၼ်သုင်ၼၼ်ႉ ပေႃးပဵၼ်ဢရိယႃႇသေႃးတႃႇပၼ်ႇယဝ်ႉၼႆၼႆႉ မၼ်းၵိၼ်ယဝ်ႉဝႃႈ ၶီႈၼႆႉ မၼ်းတိုၵ်ႉလႄးၶီႈယူႇ။ ၵူၺ်းၵႃႈ မၼ်းလႄးၶွင်မၼ်းၼႆႉ မၼ်းလႄးပိူၼ်ႈယဝ်ႉ။ ၵူၼ်းႁဝ်း ထမ်ႇမတႃႇၶွင်ၵူၼ်းလေႃးၵၼႆႉ ပေႃးႁၼ်ႁၢင်ႈလီႁၢင်ႈငၢမ်းၼႆႉ ပိူၼ်ႈမီးၸဝ်ႈ ဢမ်ႇမီးၸဝ်ႈၵေႃႈ ဢမ်ႇႁူႉဢႃႈ။ မၼ်းၸိူၵ်ႈမႃးလူး ပေႃးႁၼ်ႁၢင်ႈလီၵေႃႈ ပိူၼ်ႈမီးၵေႃႉ ဢမ်ႇမီးၵေႃႉ မီးၵူႈ ဢမ်ႇမီးၵူႈ တင်းတင်းတီႈ တူဝ်ၸဝ်ႈၵဝ်ႇၵေႃႈ ယင်းတိုၵ်ႉမီးၸဝ်ႈမီးၶွင်ယူႇၼႆ။ မၢင်ပွၵ်ႈႁဝ်းယူႇ ၸမ်ႁိမ်းႁွမ်းၸမ်ၵၼ် တိုၵ်ႉယူႇႁိမ်းႁွမ်းၵၼ်ယူႇ ဢယုင်ႇႁဝ်းပွၵ်ႈၵႂႃႇ တၢင်းၼွၵ်ႈၼၼ်ႉၼႆႉၵေႃႈမီးၼႃႇ ၵႂႃႇၸႂ်တိတ်းၸႂ်ၸပ်း ဢၼ်ႁၢင်ႈလီႁၢင်ႈငၢမ်း ၼႆႉၵေႃႈၽိတ်းယဝ်ႉဝႃႈ မၼ်းၸႂ်ႈဝႃႈ လႆႈၵႂႃႇဢုပ်ႇၵႃႇလႃႈတိူဝ်ႉ ၸႂ်ၼႆႉမၼ်းပဵၼ်တၢၼ်ႇၼၼ်ႉဝႃႈ ၵူၺ်းၵႃႈ ဢရိယႃႇၼႆႉ ဢမ်ႇမီးဝႃႈ မၼ်းလႄးၵေႃႈ မၼ်းလႄးၶွင်မၼ်းဢႃႈ မၼ်းလႄးၶွင်ပိူၼ်ႈဢႃႈဝႃႈ တၢၼ်ႇမၼ်းတေၵႂႃႇၸႂ်တိတ်းၸႂ်ၸပ်း ၸႂ်ပႅၼ်ႇၵေႃႉမႂ်ႇ ဢၼ်ဝႃႈၼၼ်ႉ တိုၼ်းဢမ်ႇမီးယဝ်ႉဝႃႈ။ ယႃႇပေဝႃႈ တီႈတင်ႈၸႂ်ၵႂႃႇဢုပ်ႇတိူဝ်ႉ တွၼ်ႈၼင်ႇၸႂ်ဝူၼ်ႉ ၶႂ်ႈလႆႈၶႂ်ႈမီးၵေႃႈ တိုၼ်းဢမ်ႇမီးဝႃႈ။ မၼ်းပဵင်းပေႃးၸႂ်တႄႉ မၼ်းမီးၼႆၵႄႈ ၸွင်ႇဝႃႈ ယင်းတိုၵ်ႉလႄးယူႇ ဢၼ်ဝႃႈၼၼ်ႉ မၼ်းၵိၼ် မၼ်းတိုၵ်ႉလႄးဝႃႈ။ ၵူၺ်းၵႃႈ ဢၼ်ဢမ်ႇလႄး ဢဝ်တိုၵ်ႉၼူမ် ဝႃႈပဵၼ်သင်ၼႆ ပဵၼ်သၵိတႃႇၵၢမ်ႇဝႃႈ။ ႁႅင်းမၼ်းၵေႃႈ ဢူၼ်ႈလူင်းလွႆးလွႆးၼၼ်ႉၼႃႇ မၼ်းတိုၵ်ႉၼူမ်ဝႃႈ။ ပေႃးမၼ်းတင်ႈၸႂ် ၼူမ်တႄႉတႄႉၵေႃႈ ဢမ်ႇၶႂ်ႈၼူမ်ၼင်ႇၵဝ်ႇဝႃႈ။ ဢမ်ႇတင်ႈၸႂ်လႄး ဢမ်ႇတင်ႈၸႂ်ၼူမ်တႄႉတႄႉ ဢမ်ႇၼူမ်ဝႃႈ။ ဢၼ်ၼႆႉပဵၼ်ႁူဝ်ၸႂ်ၶွင် သၵိတႃႇၵၢမ်ႇဢႃႈ။ ႁူဝ်ၸႂ်ၶွင်ဢၼႃႇၵၢမ်ႇဝႃႈၼၼ်ႉ ဢမ်ႇၵိၼ် ဢမ်ႇလႄး ဢမ်ႇၼူမ် သမ်ႉတူၺ်းယူႇဝႃႈ။ ႁူဝ်ၸႂ်ၶွင်ရႁၢၼ်းတႃႇဝႃႈၼႆႉ ၵိၼ်ၵေႃႈတိုၼ်းဢမ်ႇၵိၼ်ဢႃႈ ၼူမ်ၵေႃႈတိုၼ်းဢမ်ႇၼူမ်ဢႃႈ လႄးၵေႃႈတိုၼ်းဢမ်ႇလႄးဢႃႈ တူၺ်းၵေႃႈတိုၼ်းဢမ်ႇတူၺ်းဢႃႈ ႁၼ်ပဵၼ်ၵွင်ၶီႈမူတ်းမူတ်းဝႃႈ ၵႂႃႇတၢင်းလႂ်ၵေႃႈ ပဵၼ်ဢၼ်တုၵ်ႉၶသဵင်ႈသဵင်ႈၵူၺ်းဝႃႈ။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ဝႃႈ။ ၼႆႉပဵၼ်ၸႂ်ဢရထၽူဝ်ႇ။ ၼႆႉၸင်ႇဝႃႈဢၼ် ဝႃႈလွင်ႈတၢင်းတီႈဢၼ်ႁဝ်းလႆႈမႃးၽိုၵ်းၵျၢင်ႉတိုဝ်းၵမ် ပဵၼ်ယႃႈယႃ ပုၼ်ႈတႃႇ ထိုင်ၶိင်ႇၶႃႈၶၢဝ်းယၢမ်း ဝၼ်းၼိုင်ႈၸဝ်ႉၸဝ်ႉမႃးၼႆႉ ၼႆႉႁဝ်းတေလႆႈဢဝ်ၸႂ်ႉ ဢၼ်တေပိုင်ႈဢိင်ၵိူဝ်းလီလႆႈတႄႉၵေႃႈ လိူဝ်သေတြႃးၼႆႉ ဢမ်ႇမီးဢၼ်လႂ်ဢႃႈ။ မီးဢဝ်ၸႃႇၶဝ်ႈၶွင်ငိုၼ်းၶမ်းၵႃႈႁိုဝ်ၼႆၵေႃႈ ဢမ်ႇၸွႆႈလႆႈ၊ ပဵၼ်သႃႇဝုၼ်ႇသႃႇမႃႉ ၵတ်ႉၶႅၼ်ႇၵႃႈႁိုဝ်ၼႆၵေႃႈ ဢမ်ႇၸွႆႈလႆႈ၊ မီးဢႃႇၼႃႇဢမ်ႇၼၢတ်ႈၵႃႈႁိုဝ်ၼႆၵေႃႈ ဢမ်ႇၸွႆႈလႆႈ။ လွင်ႈတၢင်းတၢႆမႃးၼၼ်ႉ လွင်ႈတၢင်းထဝ်ႈတၢင်းပဵၼ် ၵမ်းလိုၼ်းသုတ်း လွင်ႈတၢင်းတၢႆမႃးၼၼ်ႉ မိူဝ်ႈႁဝ်းတိုၵ်ႉပဵၼ်တႄႉၵေႃႈ တေႃႇတႄႉ ၸွႆႈႁဝ်းလႆႈပဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်း။ ၵူၺ်းၵႃႈ ႁဝ်းဢမ်ႇၶႂ်ႈတၢႆၼႆ ၸွႆႈႁဝ်းၽွင်ႈလူးၼႆ သမ်ႉတေလႆႈတၢႆ ဢၼ်ဝႃႈၼႆႉ မၼ်းတိုၼ်းဢမ်ႇၸွႆႈလႆႈ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းၼႆႉ ၶႂ်ႈႁဵတ်းၸိူင်ႉၵေႃႈႁဵတ်းဢႃႈ။ တၢင်းၼႂ်းမၼ်း ပေႃးလူႉ ပေႃးလႅဝ် ပေႃးပင်းမူတ်းယဝ်ႉၼႃႇ မၼ်းတေၵပ်းၶိုၼ်းလီမႃးၼႆႉ မၼ်းတိုၼ်းဢမ်ႇပဵၼ်လႆႈ။ ပေႃးပဵၼ်လႆႈၵေႃႈ ပိူၼ်ႈၵေႃႈယႃၵၼ် တင်းဝၢၼ်ႈတင်းမိူင်း မၼ်းပဵၼ်လႆႈ။ ယွၼ်ႉပိူဝ်ႈၼၼ်လႄႈ ဢၼ်တေပိုင်ႈၵိူဝ်းလႆႈတႄႉတႄႉၼၼ်ႉ ပဵၼ်သင်ၼႆ ပဵၼ်တြႃး။ ဢၼ်ၼႆႉၵေႃႈ ႁဝ်းတွင်းဝႆႉသႂ်ႇၼႂ်းဢူၵ်းၼႂ်းၸႂ်။ ယတၼႃႇ ဢၼ်မျၢတ်ႈၼၼ်ႉၵေႃႈ မိူၼ်ၼၼ်ၼႃႇ။ ဢၼ်တီႈပဵၼ်တီႈပိုင်ႈၵိူဝ်းလီႁဝ်း တီႈပဵၼ်ဢၼ်ဝႆႈဢၼ်သႃႁဝ်းၼၼ်ႉ ၸင်ႇဝႃႈ ပေႃးတေပိုင်ႈဢိင်လိူဝ်သေ တႃႇၼၼႆႉၵေႃႈ ပေႃးထိုင်မိူဝ်ႈပဵၼ်မႃးၼႆႉ လႆႈလူႇသင်ဝႆႉ ပေႃးလိုမ်းမူတ်းယဝ်ႉဝႃႈ။ လႆႈယူႇတၢၼ်းယႂ်ႇတၢၼ်းလူင်ၵႃႈႁိုဝ်ၼႆၵေႃႈ ၶွင်ဝႃႈ မၼ်းဝႆႉၼမ်ႉၼၵ်းၼၼ်ႉၼႃႇ။ လူႇတၢမ်ထိင်ႈတၢမ်ထုင်း လူႇတၢမ်ပေႃႈ ပူႇႁဵတ်းဝႆႉ မွၼ်ႇႁဵတ်းဝႆႉၵၼ်ၼႃႇ။ ပိူၼ်ႈဝႃႈ လူႇၵေႃႈ လူႇပဵၼ်လူႇၵၼ်ၼႃႇ။ သမ်ႉၵမ်ႈၼမ် ႁၢမ်ႈၵႆႉလူႇၽိတ်းလူး မၼ်းၸႂ်ႈလူႇဢၼ်မၢၼ်ႇၼႃႇ။ မၼ်းၵိူတ်ႇၶိုၼ်ႈမႃးၼႂ်းၸေႇတၼႃႇ တူဝ်ၸဝ်ႈၵဝ်ႇတႄႉတႄႉ။ လူႇသမ်ႉၵႂႃႇလူႇၺႃးတီႈ ၸိူဝ်ႉၽၼ်းမၼ်းလီယူႇသေတႃႉ မၢင်ပွၵ်ႈၸိူဝ်ႉၽၼ်းမၼ်းလီ ငိုၼ်းၶမ်းႁႃမႃးၼႆႉ မၼ်းႁႃမႃးလူၺ်ႈသုၸရိတ်ႉ ႁႃမႃးလူၺ်ႈသမ်ႇမႃႇဢႃႇၸီႇဝ။ ၸိူဝ်ႉၽၼ်းမၼ်းလီယဝ်ႉၼႃႇ ၵမ်းၼႆႉ ၵမ်းၼႆႉ ၸိူဝ်ႉၽၼ်းမၼ်းလီယဝ်ႉၼႆႉ သမ်ႉၵႂႃႇပုၵ်ႇၺႃးတီႈၼႃးဢမ်ႇလီထႅင်ႈၵေႃႈ လိၼ်ဢမ်ႇလီထႅင်ႈၵေႃႈ ၶႅၼ်းယၢပ်ႇၼႃႇ။ ၸိူဝ်ႉၽၼ်းၵေႃႈဢမ်ႇလီ လိၼ်ၼၼ်ႉၵေႃႈ ဢမ်ႇပေႃးၶႂ်ႈလီ၊ ၼမ်ႉမၼ်းၵေႃႈ ဢမ်ႇပေႃးမၢၼ်ႇ ၸိူင်ႉၼႆ။ တၢၼ်ႇမၼ်းတေၶိုၼ်ႈၼႆႉ မၼ်းၵေႃႈယၢပ်ႇဝႆႉၼၼ်ႉၼႃႇ။ ၸင်ႇဝႃႈ လူႇတၢၼ်ႇတူၼ်ႈ မၼ်းတေလႆႈတၢၼ်ႇၸိူဝ်ႉၼၼ်ႉၼႃႇ။ ပေႃးၵႂႃႇဝၢၼ်ႇၺႃးၼႃးတီႈလီ ၼမ်ႉၵေႃႈလီ ပိူၼ်ႈႁွင်ႉဝႃႈ လူႇတၢၼ်ႇၸိူဝ်ႉ မၼ်းတေလႆႈတၢၼ်ႇတူၼ်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆ။ ႁဝ်းဝႃႈ တေပိုင်ႈဢိင်ၵိူဝ်းလီ ၸိူင်ႉႁိုဝ် လွင်ႈတႃႇၼ ဢၼ်ဝႃႈၼၼ်ႉ ပေႃးၸိူဝ်ႉၽၼ်းမၼ်းလီ ႁဝ်းႁႃမႃးလူၺ်ႈ မၼ်းပဵၼ်သမ်ႇမႃႇဢႃႇၸီႇဝ။ ပေႃးႁႃမႃးလူၺ်ႈသမ်ႇမႃႇဢႃႇၸီႇဝယဝ်ႉၼႆ ၼိုင်ႈ ငိုၼ်းၶမ်းႁဝ်း တီႈဢၼ်ႁႃလႆႈမႃးၼၼ်ႉ ဢမ်ႇဝႃႈလဵၵ်ႉဝႃႈၼမ် ႁဝ်းဢမ်ႇၵႂႃႇပႅတ်ႉၵႂႃႇလႅၼ်ပိူၼ်ႈ ႁဝ်းဢမ်ႇၵႂႃႇႁဵတ်းလွင်ႈဢၼ်ၽိတ်း ဢုပတေႇၵူတ်းမၢႆဝၢၼ်ႈမိူင်း ၼႆႉၸင်ႇတေဝႃႈပဵၼ်ၸိူဝ်ႉၽၼ်းလီလူး။ ႁဝ်းၵႂႃႇႁဵတ်းလူၺ်ႈဝႃႇလူၺ်ႈႁႅင်းႁဝ်းတႄႉ။ ၵမ်းၼႆႉသွင်မႃးၼႆႉ သမ်ႉတေလႆႈဝၢၼ်ႇၺႃးၼႃးတီႈလီ။ ၼႃးလီၼႂ်းသႃႇသၼႃႇၼႆႉ မီးပႅတ်ႇလွၵ်းဝႃႈ။ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ။ သေႃးတႃႇပတ်ႉတိမၵ်ႉ ဢၼ်ဝႃႈၼၼ်ႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ၊ ၼႆႉမၼ်းပဵၼ်လွင်ႈဢဝ်ဝႃႈ လွင်ႈမၵ်ႉဝႃႈ လႆႈဝႃႈမၼ်းပဵၼ်ၼႃးလီၼိုင်ႈလွၵ်းၼင်ႇၵဝ်ႇဝႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ဢၼ်တီႈပဵၼ်ၼႂ်းမိူင်းသႃႇဝတ်ႉထိၼၼ်ႉ ၵူၼ်းတင်းသဵင်ႈၼႆႉ မီးယူႇ 70 လၢၼ်ႉ။ ၼႂ်း 70 လၢၼ်ႉၼႆႉ ဢၼ် 50 လၢၼ်ႉၼႆႉ ပဵၼ်သေႃးတႃႇပၼ်ႇသဵင်ႈသဵင်ႈဝႃႈ။ တီႈၵေႇသုတ်းမၼ်းၼႆႉ ပဵၼ်ၸၼ်ႉသေႃးတႃႇပၼ်ႇသဵင်ႈသဵင်ႈဝႃႈ။ ၵမ်းၼႆႉ ဢၼ်ထႅင်ႈ 10 လၢၼ်ႉၼႆႉ သမ်ႉပဵၼ်လွင်းသေႃးတႃႇပၼ်ႇဝႃႈ။ ယုမ်ႇယမ်ၽြႃးတြႃးသင်ႇၶႃႇ လိူဝ်သေၽြႃးတြႃးသင်ႇၶႃႇၼႆႉ ဢမ်ႇယုမ်ႇသင်ဝႃႈ။ ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ၊ ဢမ်ႇပႆႇလႆႈတြႃးတိူဝ်ႉ။ မိူၼ်ၼင်ႇႁဝ်းႁႃးလႆႈမႃးႁဵတ်းၵၼ်ယူႇမိူဝ်ႈလဵဝ်ၼႆႉ မီးယူႇ 10 လၢၼ်ႉဝႃႈ။ ဢၼ်တိုၼ်းယုမ်ႇယမ်ၽြႃးတြႃးသင်ႇၶႃႇလႃႉလႃႉ ပဵၼ်ၵိူင်းတိတ်ႉထိၶဝ်ၼႆႉ မီး 10 လၢၼ်ႉဝႃႈ။ မိူဝ်ႈလဵဝ်ၼႆႉ ပေႃးတဵမ်ပီႈၵႂႃႇသဵင်ႈ ၼႂ်းမိူင်းၽီၼႆႉ ၵူၼ်းဢၼ်မိူင်းသႃႇဝတ်ႉထိၼႆႉ ဢရိယႃႇ ပေႃးတဵမ်ၵႂႃႇသဵင်ႈ ဢၼ်ပဵၼ်လွင်းၵေႃႈ ဢမ်ႇသင်ႇထုၵ်ႇၵေႃႈ ထိုင်မၼ်းတၢႆၵေႃႈ သမ်ႉၵႂႃႇပဵၼ်ဢရိယႃႇမိူင်းၽီၼင်ႇၵဝ်ႇ။ ဢမ်ႇပဵၼ်မိူင်းၽီၼႆ မၼ်းၵေႃႈပဵၼ်ဢရိယႃႇ တေၵေႃႈတိုၵ်ႉပဵၼ်လွင်းမၼ်းယူႇၵေႃႈ လႆႈၵႂႃႇထွမ်ႇတြႃးမိူင်းၽီၼင်ႇၵဝ်ႇ။ ဢမ်ႇသင်ႇထုၵ်ႇ သမ်ႉၸၢင်ႈလႆႈတြႃးမိူင်းၽီၵႂႃႇၼင်ႇၵဝ်ႇ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၼႃးလီၼိုင်ႈလွၵ်းဝႃႈ။ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၵၼ်ၼၼ်ႉ ၸင်ႇဝႃႈ မၼ်းၵိုင်ႇ ၽိူၵ်ႇလူႇတႄႉတႄႉၼၼ်ႉၼႃႇ။ ဢၼ်ပိူၼ်ႈလႆႈလူႇၶဝ်ႈသွမ်းၽၵ်းသွမ်း လူႇဢႃႇႁႃႇရတၢင်းၵိၼ်ၼႆႉ ၵုသူဝ်ႇမၼ်းၵေႃႈယႂ်ႇၼႃႇ။ ဢၼ်ႁဝ်းမႃးဢွၼ်ၵၼ်ႁဵတ်းၵၢၼ်တြႃးၼႆႉ ႁဝ်းၵေႃႈဢမ်ႇမီးၼီႈဝႃႈ။ ၵွပ်ႈပိူဝ်ႈႁဝ်းႁဵတ်းၵၢၼ်ၼႃႇ ႁဵတ်းၵၢၼ်တြႃးၼႃႇ ဢၼ်ပိူၼ်ႈလူႇၵေႃႈ ပိူၼ်ႈၵိုင်ႇထုၵ်ႇလူႇႁဝ်းတႄႉ ဢမ်ႇသုမ်းဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်း ၵိၼ်ၵိၼ်ၼွၼ်းၼွၼ်းၼႆၼႃႇ ၶဝ်ႁွင်ႉဝႃႈ ဢုၼ်ႇၸဝ်ႈၼႆႉ ၸိူင်ႉႁိုဝ်ၼႆ ပေႃးဢမ်ႇမေႃယူႇမေႃသဝ်းၼႆၵေႃႈ ထုၵ်ႇၼီႈတၵႃႇၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ပွင်ႇဝႃႈ မၼ်းမႃးၸႂ်ႉၼီႈဢႃႉ မၼ်းမီးဢႃႉ ၼီႈတၵႃႇၼႆႉ။ ပေႃးဢမ်ႇႁဵတ်းၵၢၼ် ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်း တီႈဝႃႈၶဝ်ႈမႃးၼႂ်းသႃႇသၼႃႇ ၵၢၼ်ႁၢမ်ႈၵၢၼ်ႁဵၼ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၵေႃႈဢမ်ႇသွၼ် ၵၢၼ်ပတိပတ်ႉၵေႃႈဢမ်ႇၸၢင်ႈ ၵိၼ်ၵိၼ်ၼွၼ်းၼွၼ်းၼႆႉၼႃႇ ပေႃးဢမ်ႇပေႃးယွၼ်းတၵႃႇ ပေႃးတၵႃႇဢမ်ႇပၼ် ႁဝ်းဝႃႈတၵႃႇၵႅၵ်ႉၼၼ်ႉၼႃႇ။ တူဝ်ၸဝ်ႈၵဝ်ႇ ၵႅပ်ႉသမ်ႉဢမ်ႇႁၼ် ၼၼ်ႉၼႃႇ။ တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်းဝႃႈ။ ၵေႃႉၼိုင်ႈၵေႃႈပၼ် ၵေႃႉၼိုင်ႈၵေႃႈယွၼ်းဝႃႈ၊ ၵေႃႉၼိုင်ႈၵေႃႈယွၼ်းႁႂ်ႈလႆႈမၵ်ႉလႆႈၽူဝ်ႇဝႃႈ၊ ၵေႃႉၼိုင်ႈသမ်ႉပၼ်ဝႃႈ ႁႂ်ႈလႆႈမၵ်ႉလႆႈၽူဝ်ႇဝႃႈ။ ၵူၼ်းပၼ်ၵေႃႈဢမ်ႇႁူႉ တေႁဵတ်းၸိူင်ႉႁိုဝ်၊ မၵ်ႉၽူဝ်ႇပဵၼ်ႁိုဝ်ၵေႃႈဢမ်ႇႁူႉ၊ ၵူၼ်းယွၼ်းၵေႃႈဢမ်ႇႁူႉ ၵေႃႈႁူႉဝႃႈ တႃတၼ်ၸုင်တႃမွတ်ႇဝႃႈ ၵွတ်ႇၶေႃးၵၼ်တူၵ်းလုၵ်းဝႃႈ။ မိူၼ်ၼင်ႇ မႅဝ်းဢဝ်ပႃဢႅပ်ႇပၼ်ၶဝ်ႈဢႃႈ ဢမ်ႇမေႃၵိၼ်ဝႃႈ။ မိူၼ်ၼင်ႇ လိင်းလႆႈမၢၵ်ႇဢုၼ်မၢၵ်ႇပၢဝ်ႉဢႃႈ ဢမ်ႇၸၢင်ႈယႃႉၵိၼ်ဝႃႈ။ ၼိပ်ႉပၢၼ်ႇၵႂႃႇတၢင်းဢွၵ်ႇ သမ်ႉမွၵ်ႇတၢင်းတူၵ်း၊ ၼိပ်ႉပၢၼ်ႇၵႂႃႇတၢင်းတူၵ်း သမ်ႉမွၵ်ႇတၢင်းဢွၵ်ႇ၊ ၵေႃႉၼိုင်ႈသမ်ႉဝိၼ်ႇၼႃႈၵႂႃႇတၢင်းဢွၵ်ႇ ၵေႃႉၼိုင်ႈသမ်ႉဝိၼ်ႇၼႃႈၵႂႃႇတၢင်းတူၵ်း လႆႈယိုၼ်ႈပၼ်ၵၼ်ဝႃႈ ဢမ်ႇထူပ်းၺႃးၵၼ်ၼႆပွၵ်ႈဝႃႈ။ ဢၼ်ၼၼ်ႉ ၸင်ႇဝႃႈ ႁဝ်းလႆႈမႃးၵျၢင်ႉတိုဝ်းၵမ်ၼႆႉ ပွင်ႇဝႃႈ ႁဝ်းမီးၼီႈဢႃႈ။ ႁဝ်းႁဵတ်းၵၢၼ် ႁဵတ်းပရိယႃႇပတိပတ်ႉၼႆႉၵေႃႈ ပွင်ႇဝႃႈ ႁဝ်းဢမ်ႇထုၵ်ႇၼီႈတၵႃႇ။ ပေႃးႁဝ်းဢမ်ႇႁဵတ်းၼႆႉ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပေႃးႁဝ်းႁဵတ်းၼႆႉ ႁဝ်းဢမ်ႇထုၵ်ႇၼီႈ ၸင်ႇဝႃႈ ဢၼ်ပိူၼ်ႈလူႇပတ်ႉၸယသီႇပိူင်သီႇပႃး လွင်ႈႁႃလႃႉတၢင်းၵိၼ် လွင်ႈယႃႈယႃ တင်းမူတ်းတင်းသဵင်ႈၼႆႉ ၵိုင်ႇတၢၼ်ႇလူႇဢႃႈ။ ဢၼ်ႁဝ်းမႃးၵျၢင်ႉတိုဝ်းၵမ်မႃးယူႇၼၼ်ႉၼႃႇ ၸင်ႇလႆႈႁွင်ႉဝႃႈ ၼႃးလီၼိုင်ႈလွၵ်းဝႃႈ။ ပေႃးၼႃးလီၼိုင်ႈလွၵ်းယဝ်ႉၼႆ ၽူၼ် 9 ပီၵေႃႈလူဝ်ႇလီဝႃႈ။ မၼ်းမၵ်းၶၢၼ်းၼၼ်ႉၼႃႇ บังคับၵၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ตามเจตนาเกิดขึ้น ႁင်းၵူၺ်းဝႃႈ။ ဢၼ်မၵ်းၶၢၼ်းၼၼ်ႉ မၼ်းမီးလူး။ မၢင်ၵေႃႉၼႃႈယႂ်ႇၼႆၵေႃႈ တေလႆႈလူႇၶၢမ်ႇယႂ်ႇဢိတ်းၼိုင်ႈၼၼ်ႉၼႃႇ။ တၵႃႇႁဝ်းပဵၼ်ၸဝ်ႈတႃႇၼၼႆႉ ၼႆႉတူၵ်းၶၼ်ႈၼႆႉၶၼ်ႈၼႆႉ ၼႆႉ သမ်ႉယူႇၼႂ်းၵၢင်ၵႄႈပိူၼ်ႈလူး။ သမ်ႉပဵၼ်ဝုၼ်ၸဝ်ႈလူင် ဢၼ်လႆႈယွၼ်းၶၢမ်ႇလူႇၼၼ်ႉ ၵႃႈၵႃႈလႆႈလူႇ ဢမ်ႇမီးၸေႇတၼႃႇၵေႃႈ ၵူဝ်ဢမ်ႇသေႃးၼင်ႇၵဝ်ႇၼၼ်ႉၼႃႇ ၵႃႈၵႃႈလႆႈၸူၵ်းလူႇၼင်ႇၵဝ်ႇ တိုၼ်းဢမ်ႇမီးၸေႇတၼႃႇဝႃႈ။ ဢၼ်ၼၼ်ႉ ၼၼ်ႉပွင်ႇဝႃႈ ၽူၼ် 9 ပီ မၼ်းဢမ်ႇလီဝႃႈ။ ၼႆႉၵေႃႈ မီးတင်းၼမ်လူး မၼ်းဢဝ်ၸွမ်းၸေႇတၼႃႇ။ မၼ်းတိုၼ်းၵိူတ်ႇၶိုၼ်ႈမႃးႁင်းၵူၺ်း မၼ်းတိုၼ်းမီးၸေႇတၼႃႇ ၶႂ်ႈလူႇၶႂ်ႈတၢၼ်းႁင်းၵူၺ်းၼႆႉ မၼ်းပဵၼ်ၽွၼ်းလီတႄႉတႄႉ ႁူႉႁၼ်ၸိူင်ႉၼႆလႄႈ ဢၼ်လႂ်မၼ်းၸမ်ပဵၼ် ဢၼ်လႂ်မၼ်းထုၵ်ႇတီႈႁဵတ်းတီႈလူႇ လႄႈ မီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ်လႄႈလူႇ ဢၼ်ဝႃႈၼၼ်ႉ ၼၼ်ႉႁွင်ႉဝႃႈ ၽူၼ် 9 ပီၵေႃႈလီဝႃႈ။ ၽူၼ်ၵၢင်ပီၼႆႉ ထိုင်တီႈလူႇပူၼ်ႉမိုဝ်းယဝ်ႉၼႆၵေႃႈ ဢမ်ႇၵိုတ်းမႆႈၵိၼ်ၼႅင်ႈသင် လူႇယဝ်ႉၵေႃႈယဝ်ႉလူးၼႆႉ ၸႂ်ႈတီႈတႅပ်းတတ်းသိၼ်ၸႂ်လူႇလူး ပဵၼ်သင်ၵေႃႈယဝ်ႉ ၸုၼ်ႉယဝ်ႉၵေႃႈ ဢမ်ႇသေလၢႆၸွမ်းဢႃႈ။ ၼႆႉၽူၼ်ၵၢင်ပီၵေႃႈလီဝႃႈ။ ၵေႃႈၼႆႉၽူၼ်ပၢႆပီၵေႃႈလီ ထိုင်တီႈပဵၼ်သင်မႃးၵေႃႈယဝ်ႉ ဢမ်ႇမီးလွင်ႈတၢင်းဝူၼ်ႉသင်သေ တီႈလူႇဢၼတ်ႉတ လူႇပဵၼ်ဢၼတ်ႉတလူး လူႇယဝ်ႉၵေႃႈ မၼ်းပေႃးပဵၼ်ၵုသူဝ်ႇဝႃႈ ဢမ်ႇၵႂႃႇဝူၼ်ႉၵႂႃႇသင်ၼမ်ဢႃႈ။ ပေႃးပဵၼ်ၸိူင်ႉၼၼ်ၼႆၼႆႉ ၼိုင်ႈ ၸိူဝ်ႉၽၼ်းလီ၊ သွင် ၼႃးလီ၊ သၢမ် ၽူၼ် 9 ပီ ၵၢင်ပီ ပၢႆပီၵေႃႈလီ။ ၼၼ်ႉ ႁဝ်းၶႂ်ႈလႆႈၶႂ်ႈပဵၼ် လွင်ႈသူးတွင်းမုင်ႈမွင်းၼႆႉ တိုၼ်းတဵမ်ထူၼ်ႈဝႃႈ။ လေႃးၵီႇသမ်ႇပတ်ႉတိၵေႃႈယဝ်ႉ လေႃးၵုတ်ႉတရႃႇသမ်ႇပတ်ႉတိၵေႃႈယဝ်ႉ။ ပေႃးယင်းတိုၵ်ႉသူးတွင်းမုင်ႈမွင်း လေႃးၵီႇယူႇၼႆႉ တိုၵ်ႉမိူဝ်ႈၵေႃႈ ယင်းၶႂ်ႈၵိူတ်ႇယူႇၼႃႇ။ လႆႈသူးတွင်းဝႃႈ ႁႂ်ႈလႆႈပူၼ်ႉတုၵ်ႉၶ လႆႈထိုင်သုၶ၊ ႁႂ်ႈလႆႈထူပ်းၺႃးသြႃႇသုမႃးတီႈလီ၊ ႁႂ်ႈလႆႈႁဵတ်းၵေႃႉၵူၼ်းလီၽူႈမျၢတ်ႈ ၼင်ႇတူဝ်ၸဝ်ႈၵဝ်ႇ ၵမ်းလိုၼ်းသုတ်းမႃးၼႆႉ ပေႃးတေလႆႈပူၼ်ႉတုၵ်ႉၶ သင်ႇသႃႇရတုၵ်ႉၶၼႃႇ ႁႂ်ႈလႆႈမီးလွင်ႈတၢင်းႁတ်းႁၢၼ်ၼႆလႄႈ ႁဵတ်းၵၢၼ်တြႃးၼႆႉၵေႃႈ ႁႂ်ႈပေႃးလႆႈလူမ်လူမ်ငၢႆႈငၢႆႈၵမ်းၼႆႉ တေလႆႈသူးတွင်း ႁႂ်ႈလႆႈပူၼ်ႉတုၵ်ႉၶ ထိုင်သုၶ။ ယႃႇပေသူးတွင်းဝႃႈ ႁႂ်ႈပဵၼ်ၵူၼ်းလီၽီမျၢတ်ႈဢႃႈ ဢၼ်ၼၼ်ႉမၼ်းၶိုၵ်ႉဝႃႈ တိုၼ်းတေလႆႈၵိူတ်ႇယူႇၼႃႇ ယင်းၶႂ်ႈၵိူတ်ႇယူႇလူး ယင်းတိုၵ်ႉၶႂ်ႈပဵၼ်ၶုၼ်ယူႇ ၶုၼ်ယိင်းၶုၼ်ၸၢႆး တိုၵ်ႉၶႂ်ႈႁၢင်ႈလီႁၢင်ႈငၢမ်း တိုၵ်ႉၶႂ်ႈမၢၵ်ႈမီးလီပဵၼ်ယူႇၼႃႇ ဢၼ်ၼၼ်ႉတိုၵ်ႉမိူဝ်ႈၵူၼ်းၼႃႇ။ ပေႃးမိူဝ်ႈလႂ်လႄႈ ၶႂ်ႈပူၼ်ႉလွင်ႈတၢင်းတုၵ်ႉၶ ဢမ်ႇၶႂ်ႈလႆႈ ဢမ်ႇၶႂ်ႈၵိူတ်ႇ ဢမ်ႇၶႂ်ႈတၢႆတင်းၼၼ်ႉဢႃႈ။ ၸင်ႇဝႃႈ မၢင်ၽဝ်ႇ မၼ်းပဵၼ်ၸိူင်ႉၼၼ်ၼႃႇ။ ဝၵ်ႉၶၢၼ်းဢဝ်ၵမ်းလဵဝ်ၼႃႇ။ တေလႆႈသဵင်ၵေႃႉၵႃႈၼႆႉၵႃႈၼႆႉ ၼႆ ဝၵ်ႉၶၢၼ်းဢဝ်ၼႃႇ။ ၼၼ်ႉ ၽူၼ် 9 ပီၵေႃႈ ဢမ်ႇပေႃးလီ။ ၽူၼ်ၵၢင်ပီၼႆႉ ထိုင်ပိူၼ်ႈတေမႃးၵဵပ်းငိုၼ်းၼႃႇ ႁဝ်းပွင်ႇၸိုဝ်ႈသူဝႆႉယဝ်ႉဢႃႈ။ ၵႃႈၼႆႉၵႃႈၼႆႉ တေပၼ်ၵေႃႈသေလၢႆ တေဢမ်ႇပၼ်ၵေႃႈ သမ်ႉလႆႈတူၵ်းလူင်းယဝ်ႉ ယိုၵ်ႉယိုၵ်ႉယိုၵ်ႉယူႇၼၼ်ႉၼႃႇ။ ဢၼ်ၼႆႉ ၽူၼ်ၵၢင်ပီ ဢမ်ႇပေႃးၶႂ်ႈမၢၼ်ႇ ၵေႃႈၵႃႈလႆႈပၼ်ၵႂႃႇ။ ၵႃႈၼႆႉ ၽူၼ်ပၢႆပီ ဢၼ်ၵဝ်ဝႃႈယဝ်ႉဢႃႈ ၼႆႉၼႃႇ ထိုင်လူႇယဝ်ႉၵေႃႈ မၼ်းယဝ်ႉဢႃႈ ပွင်ႉတၢင်းလင် သႄႉတၢင်းလင် ဝႃႈတၢင်းလင် လူႇယဝ်ႉဢမ်ႇယဝ်ႉ။ ပေႃးပဵၼ်ၸိူင်ႉၼၼ်မႃးၼႆၼႆႉ ၸိူဝ်ႉၽၼ်းႁဝ်းၼႆႉ မၼ်းၶႂ်ႈ တူၼ်ႈမၼ်းၶိုၼ်ႈမႃး မၼ်းပေႃးၶႂ်ႈမၢၵ်ႈဝႃႈ မၼ်းပေႃးမိူၼ်ဢူၵ်းမိူၼ်ၸႂ်ဝႃႈ။ ႁဝ်းလူႇတၢၼ်ႇတူၼ်ႈၵူၺ်း ႁဝ်းတေလႆႈတၢၼ်ႇၸိူဝ်ႉဝႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းဝႃႈလွင်ႈတႃႇၼဝႃႈၼၼ်ႉ တေပိုင်ႈဢိင်ၵိူဝ်းလီလႆႈတႄႉတႄႉႁႃႉၼႆ ထိုင်တီႈဢၼ်ၵမ်းလိုၼ်းသုတ်း ဢသၢၵ်ႈသၢႆၸႂ်တေသုတ်းၵႂႃႇၼၼ်ႉ မိူဝ်ႈတေဝၢင်းၶၼ်ႇထႃႇဝၢင်းၸႂ်ၵႂႃႇၼၼ်ႉ ပေႃးႁဝ်းဢမ်ႇဝႆႉၼမ်ႉၼၵ်းၼႆၵေႃႈ ဢၼ်ႁဝ်းလႆႈလူႇသင်ဝႆႉ ဢၼ်ဝႃႈၼၼ်ႉ လိုမ်းမူတ်းဝႃႈ ဢမ်ႇမီးဝႃႈ ဢမ်ႇၶုၵ်းၸႂ်လႆႈဝႃႈ လွင်ႈတၢင်းလူႇတၢင်းတၢၼ်းၼႃႇ။ ၼႆႉတေလႆႈဝႃႈ ပိုင်ႈဢိင်လွင်ႈသိၼ်ၼႆႉ သိၼ်ပဵၼ်ႁိုဝ်ၼႆႉ မၼ်းဢမ်ႇၶုၵ်းၸႂ်လႆႈ။ ၵုမ်ႇၵႃႈႁွင်ႉသၼ်ႇသၼ်ႇၼႆႉ ၵေႃႈၼႆႉ ပဵၼ်ၸႂ်တေႃးသ ပဵၼ်ၸႂ်ႁွင်ႉ ပဵၼ်လၢတ်ႈၵႂၢမ်းႁၢႆႉၵႂၢမ်းၸၢမ်း မိုတ်ႈမူဝ်း လပ်းသိင်ႇၽိတ်း တေဝႃႈသိၼ်ၼႆႉၵေႃႈ သိၼ်ပေႃးဢမ်ႇမီးယဝ်ႉၼႃႇ ႁၢႆမူတ်းယဝ်ႉၼႃႇ သိၼ်ၼႆႉ။ ဢၼ်မၼ်းၶႂ်ႈၵိၼ်ၼၼ်ႉ ပဵၼ်ဢၼ်ၽိတ်းယူႇၵူၺ်းၵူၺ်းၼႆႉၼႃႇ။ သိၼ်ဢၼ်ဝႃႈၼႆႉ မီးတီႈလႂ်ၵေႃႈ ဢမ်ႇႁူႉ ႁၢႆမူတ်းဢႃႈ။ ပိုင်ႈဢိင်သိၼ်ၵေႃႈဢမ်ႇလႆႈ။ တီႈလႂ်ပိုင်ႈဢိင်သမထၼႆႉၵေႃႈ သမ်ႉႁဵတ်းတႄႉတႄႉ၊ သမထပဵၼ်ႁိုဝ်ၼႆၵေႃႈ ဢမ်ႇသိုၵ်းသႃလႃႇ ႁဵတ်းတႄႉတႄႉ။ တေပိုင်ႈဢိင်သင်လႃႇ ၵမ်းၼႆႉ မီးတီႈပိုင်ႈဢိင်ဢဝ်ၼႃႇ၊ မိူၼ်လိင်းဢဝ်ၼႃႇ ၵမ်းၼႆႉ မိူၼ်မတ်ႉဢဝ်ၼႃႇ၊ မိူၼ်ၸိူဝ်ႉၽၼ်းဢဝ်ၼႃႇ၊ မၼ်းဝၢၼ်ႇ ၶႂ်ႈတူၵ်းလႂ်ၵေႃႈတူၵ်း။ ၼႆႉ ပေႃးႁဝ်းဢမ်ႇမႃးၽိုၵ်းဝႆႉၼႆ ပေႃးထိုင်တီႈဝၼ်းၼိုင်ႈ ၸဝ်ႉၸဝ်ႉမႃး ႁဝ်းတေလႆႈၺႃး။ ပေႃးႁဝ်းၺႃးမႃးၼႆ ပေႃးႁဝ်းမေႃဝႆႉဝၢင်းၸႂ်ၵေႃႈ ႁဝ်းတေပူၼ်ႉ၊ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆၵေႃႈ ႁဝ်းတေလူင်းမၼ်းၼႃႇ။ မၼ်းၵေႃႈငၢႆႈငၢႆႈ။ ၸင်ႇဝႃႈ ႁဝ်းမႃးၽိုၵ်းဝႆႉၼႆ ၸိူင်ႉႁိုဝ်ၵေႃႈ ယုမ်ႇယမ်ဝႃႈ ၼမ်ၵေႃႈၵႄႇ တေလႆႈႁူႉဝႃႈ မီးႁင်းၽႂ်ႁင်းမၼ်းၼႃႇ။ ၵေႃႉလႂ်ၵေႃႉၼၼ်ႉၵေႃႈ တိုၼ်းတေမီးတွၼ်ႈသွၼ်ႁင်းၽႂ်ႁင်းမၼ်း။ လႆႈၼမ်ၵေႃႈလႆႈၵႄႇ၊ ဢၼ်လႆႈၵႄႇၵေႃႈ လႆႈတဵမ်ထူၼ်ႈၵႂႃႇ။ တိုၼ်းႁူႉၼႂ်းဢူၵ်းၼႂ်းၸႂ် ႁင်းၽႂ်ႁင်းမၼ်းၼႃႇ။ ဢၼ်တေပိုင်ႈၵိူဝ်းလီလႆႈတႄႉတႄႉ ဝႃႈၼႆ မီးသင်ၼႆ လွင်ႈပိုင်ႈဢိင်ၵိူဝ်းလီလႆႈ ဢၼ်တီႈမၼ်းထွတ်ႈမၼ်းမျၢတ်ႈ ဢၼ်ၼၼ်ႉ ႁွင်ႉဝႃႈတြႃး ဢၼ်ၼၼ်ႉ။ ၸင်ႇဝႃႈ မၼ်းတေလႆႈႁႃဢွင်ႈတီႈဢၼ်သၢင်ႇထုၵ်ႇ။ ဢသေႇဝၼႃႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမ်ႇ မင်ႇၵလမုတ်ႉတမင်ႇ ပတိရူႇပတေႇသဝႃႇသေႃးၸ ပုပ်ႉပေႇၸ ၵတပုၺ်ႇၺတႃႇ ဢတ်ႉတသမႃႇပတိထိၼ်ႇၸ ဢေႇတမ်ႇ မင်ႇၵလမုတ်ႉတမင်ႇ။ ယႃႇႁဵတ်းၵေႃႉၵူၼ်းမိူၵ်ႈ လိူၵ်ႈႁဵတ်းၵေႃႉၵူၼ်းလီဝႃႈ။ ဢွင်ႈတီႈဢၼ်မီးမင်ႇၵလႃႇၼၼ်ႉ ပဵၼ်ဢွင်ႈတီႈတႃႇတေႁႃဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းဝူတ်ႉတုၵ်ႉၶၶၢၼ်ၸႂ်ၼႆႉ ႁဝ်းလူဝ်ႇလိူၵ်ႈဢွင်ႈတီႈဝႃႈ။ ၼိုင်ႈမႃး ၵႃႈၼႆႉ သွင်မႃးၼႆႉ ႁဝ်းသမ်ႉလူဝ်ႇႁဵတ်းၵေႃႉၵူၼ်းလီဝႃႈ ယႃႇႁဵတ်းၵေႃႉၵူၼ်းမိူၵ်ႈဝႃႈ။ ဢၼ်လႂ်တီႈမၼ်းသၢင်ႇထုၵ်ႇၼႆၵေႃႈ ႁဝ်းၵေႃႈလူဝ်ႇလိူၵ်ႈႁဵတ်းၵေႃႉၼင်ႇၵဝ်ႇၼႆဝႃႈ။ ပေႃးႁဝ်းႁဵတ်းၵေႃႉၵူၼ်းလီၼႆ ႁဝ်းပဵၼ်ၵူၼ်း ပဵၼ်ၽြႃးတြႃးယူႇ ပဵၼ်ၵူၼ်း ဝႃႇသၼႃႇ တႃႇႁဵတ်းၵၢၼ်လီ ၵုသူဝ်ႇ ႁဵတ်းၵၢၼ်တြႃးယူႇၼႆ ႁဝ်းသမ်ႉၵႂႃႇႁဵတ်းၵေႃႉၵူၼ်း ၶီႈဢႅဝ်ႇၶီႈလႄႇ ဢၼ်ႁဵတ်းၽြႃးတြႃးၼႆၵေႃႈ ႁဵတ်းၵႂႃႇႁဵတ်းမႃး ပဵၼ်ၶဝ်ပႅတ်ႈယဝ်ႉ။ ဢသေႇဝၼႃႇၸ ၵႂႃႇႁဵတ်းၵေႃႉဢမ်ႇလီၵေႃႈ ပဵၼ်ၵူၼ်းဢမ်ႇလီဝႃႈ။ ပၼ်ႇတိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမ်ႇ မင်ႇၵလမုတ်ႉတမင်ႇ။ ပေႃးႁဵတ်းၵေႃႉၵူၼ်းလီၼၼ်ႉ ပဵၼ်မင်ႇၵလႃႇၼႃႇဝႃႈ။ ႁဝ်းၶႂ်ႈႁဵတ်းၵေႃႉၵူၼ်းမိူၵ်ႈ ႁဝ်းႁဵတ်းၵေႃႉၵူၼ်းမိူၵ်ႈယူႇ ႁဝ်းသမ်ႉဢဝ်ပိူၼ်ႈမႃးဝႃႈ မႃးမင်ႇၵလႃႇ ပၢင်းသင်ႇၶႃႇရႁၢၼ်း မႃးသိုပ်ႇမင်ႇၵလႃႇ ၶိုဝ်းပဵၼ်မင်ႇၵလႃႇႁေႃ မင်ႇၵလႃႇႁိူၼ်း ပၢင်းၵူၼ်းထဝ်ႈၵူၼ်းၵႄႇ ၶိုဝ်းပဵၼ်မင်ႇၵလႃႇႁိူၼ်းၼႆႉ တၢင်းႁဵတ်းႁဝ်းသမ်ႉမင်ႇၵလႃႇၼႆၵေႃႈ မၼ်းမင်ႇၵလႃႇလႆႈၼင်ႇၵဝ်ႇဝႃႈ။ တီႈတႄႉမင်ႇၵလႃႇၼႆႉ လူဝ်ႇဝဵၼ်ႉဝႄႈၵူၼ်းမိူၵ်ႈ လူဝ်ႇလိူၵ်ႈႁဵတ်းၵေႃႉၵူၼ်းလီဝႃႈ လူဝ်ႇႁႃတီႈဢၼ်သၢင်ႇထုၵ်ႇဝႃႈ။ ၼႆႉၸင်ႇလႆႈႁွင်ႉဝႃႈ တီႈၼၼ်ႉၼႆႉ မၼ်းပဵၼ်တီႈမင်ႇၵလႃႇဝႃႈ။ ႁဝ်းယူႇႁေႃယူႇႁိူၼ်း ယူႇဝတ်ႉယူႇဝႃး ယူႇတီႈယူႇတီႈသဝ်းႁဝ်းၵေႃႈ ပေႃးႁဵတ်းလွင်ႈတၢင်းလီၼႆ တီႈၼၼ်ႉၼႃႇ ပဵၼ်မင်ႇၵလႃႇဝႃႈ။ ဝၼ်းလီၵေႃႈ မီးတီႈဢၼ်ႁဝ်းႁဵတ်းတၢင်းလီၵူၺ်းဝႃႈ။ ဝၼ်းၼႆႉ မၼ်းလီၵူႈဝၼ်းဢႃႈ။ ပေႃးဝႃႈႁဝ်းႁဵတ်းလွင်ႈတၢင်းဢမ်ႇလီၼႆ မၼ်းၶႂ်ႈလီၵေႃႈ ၶိုဝ်းလီဢႃႈ၊ မၼ်းတိုၼ်းပဵၼ်ဝၼ်းဢမ်ႇလီ။ ယူႇလၢႆမၼ်းမီးဝၼ်းလီဝၼ်းႁၢႆႉဢႃႈ။ ပေႃးဝႃႈႁဝ်းႁဵတ်းလွင်ႈတၢင်းလီၼႆၼႆႉ ပိူၼ်ႈဝႃႈဝၼ်းလေႃးၵဝိၼၢတ်ႈၼႆႉၵေႃႈ ပဵၼ်ဝၼ်းလီဢႃႈ။ ဢၼ်ၼၼ်ႉမၼ်းပဵၼ်လၢႆးပုင်ႇၼႃးၵၼ်ၼႃႇ။ ၽြႃးပဵၼ်ၸဝ်ႈၼႆႉ တိုၵ်ႉဝႃႈဝၼ်းလီၵူႈဝၼ်းၼႃႇ။ ဢၼ်ဝၼ်းလီၼႆႉမၼ်းမီး ပေႃးႁဝ်းႁဵတ်းဝၼ်း ပေႃးႁဝ်းႁဵတ်းတၢင်းလီၼႆႉ မၼ်းတေပဵၼ်ဝၼ်းမင်ႇၵလႃႇမူတ်းမူတ်းဢႃႈ။ မၼ်းလူဝ်ႇလိူၵ်ႈလူဝ်ႇဝၼ်းယၢင်ႇဢႃႈ ပေႃးတေႁဵတ်းလွင်ႈတၢင်းလီ လူဝ်ႇၼႅတ်ႈၼႅတ်ႈၼၼ်ႉၼႃႇ။ ပေႃးၵုမ်ႇၵႃႈလိူၵ်ႈဝၼ်းမၼ်းၵႂႃႇ ၵႃႈလၢတ်ႈၵႂႃႇ ၵႃႈလၢတ်ႈမႃး ဝၢႆးမႃးႁၢမ်းပႅတ်ႈဢႃႈ မၼ်းပဵၼ်ႁဵတ်းႁိုဝ်ပွၵ်ႈ။ ၸင်ႇဝႃႈ ပေႃးႁဝ်းႁဵတ်းလွင်ႈတၢင်းလီ ဢၼ်ဝႃႈၼၼ်ႉၼႃႇ ပဵၼ်ဝၼ်းလီၵူႈဝၼ်း။ ပေႃးႁဝ်းႁဵတ်းလွင်ႈတၢင်းမိူၵ်ႈ ဢၼ်ဝႃႈၼႆႉ မၼ်းၶႂ်ႈလီၵေႃႈလီဢႃႈ မၼ်းတိုၼ်းပဵၼ်ဝၼ်းမိူၵ်ႈၼၼ်ႉၼႃႇ။ မၼ်းတိုၼ်းပဵၼ်ဝၼ်းလီ ပေႃးႁဝ်းႁဵတ်းတၢင်းလီၼၼ်ႉ။ ဢွင်ႈတီႈၵေႃႈ မိူၼ်ၼၼ်ၼင်ႇၵဝ်ႇ၊ ဢွင်ႈတီႈၼႆႉၶႅမ်ႉ ဢွင်ႈတီႈၼႆႉဢမ်ႇၶႅမ်ႉဝႃႈ။ ဢွင်ႈတီႈဢၼ်လႂ်ၵေႃႈယဝ်ႉ ပေႃးႁဵတ်းလွင်ႈတၢင်းလီၼႆၼႆႉ မၼ်းတိုၼ်းပဵၼ်ဢွင်ႈတီႈဢၼ်ပဵၼ်မင်ႇၵလႃႇ။ ပေႃးႁဝ်းႁဵတ်းလွင်ႈတၢင်းမိူၵ်ႈတိၵ်းတိၵ်းၼႆ တီႈၵဝ်ႇတီႈလဵဝ် ႁဵတ်းတၢင်းမိူၵ်ႈ ႁဵတ်းလွင်ႈတၢင်းလီတိၵ်းတိၵ်းၼႆ တီႈၼၼ်ႉၼႆႉ မၼ်းပဵၼ်တီႈဢမင်ႇၵလႃႇ၊ မၼ်းပဵၼ်တီႈလီႁဵတ်း ၵွပ်ႈပိူဝ်ႈမၼ်းပဵၼ်တီႈဢၼ်ႁဝ်းႁဵတ်းလွင်ႈတၢင်းဢမ်ႇလီၼႃႇ။ တီႈတႄႉလီၼႆႉ မၼ်းမီးတီႈၸႂ်ႁဝ်း။ မၼ်းသမ်ႉတေမိူၼ်ႁဝ်းၵႆႉႁေႃးမႃးၼၼ်ႉၼႃႇ၊ မိူၼ်မႃတူဝ်ၼိုင်ႈ မႃၶီႈႁဝ်ႈဢႃႈ။ ပေႃးဝႃႈမၼ်းၵႂႃႇယူႇတၢင်းဢွၵ်ႇၼႆၶႃႈ ၶူမ်းၼႃႇဝႃႈ။ ဢူဝ်ႈ တီႈၼႆႈၶူမ်းၼႃႇ ၶၢႆႉၵွၼ်ႇ။ ၵမ်း ႁဵတ်းၵႂႃႇႁဵတ်းမႃး ၵႂႃႇယူႇတၢင်းတူၵ်း၊ တၢင်းတူၵ်းၵေႃႈ ၶူမ်းၼႃႇ ၶၢႆႉၵွၼ်ႇ။ ၵႂႃႇယူႇတၢင်းႁွင်ႇ၊ တၢင်းႁွင်ႇၵေႃႈၶူမ်း၊ တၢင်းၸၢၼ်းၵေႃႈ ထူင်ယူႇတီႈလႂ် ၶူမ်းမူတ်းမူတ်းဢႃႈ ၵမ်းၼႆႉ။ တီႈလႂ်ၵေႃႈ မၼ်းဝႃႈ ဢမ်ႇၶႅမ်ႉလီဝႃႈ ၶူမ်းၼႃႇၼႆဝႃႈ။ တီႈတႄႉ တူဝ်မၼ်းၸႂ်မၼ်းၶူမ်း မၼ်းဢမ်ႇႁူႉ၊ မၼ်းဢမ်ႇမီးတီႈဢွင်ႈတီႈ ဢၼ်ဝႃႈၼၼ်ႉ။ ၸင်ႇဝႃႈ ႁဝ်းၵေႃႈ ဢၼ်ႁဝ်းလႆႈမႃးၸၢင်ႈတိုဝ်းၵမ်ၵၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁၼ်ပိူၼ်ႈႁဵတ်းၵေႃႈ ႁဝ်းၵေႃႈလႆႈႁဵတ်းၸွမ်း၊ ႁၼ်ပိူၼ်ႈပေႉၸႂ် ႁဝ်းၵေႃႈပေႉၸႂ်ၸွမ်း၊ ႁၼ်ပိူၼ်ႈၵၢၼ်ႉၵေႃႈ ႁဝ်းဢမ်ႇၵၢၼ်ႉ၊ ႁၼ်ပိူၼ်ႈၶၢၼ်ႉၵေႃႈ ႁဝ်းဢမ်ႇၶၢၼ်ႉ၊ ထိုင်ၶိင်ႇၶႃႈၶၢဝ်းယၢမ်းမႃးၵေႃႈ ဢမ်ႇၶႂ်ႈလုၵ်ႉၵေႃႈလႆႈလုၵ်ႉ၊ မႄးတူဝ်မႄးၸႂ် ၶတ်းတူဝ်ၶတ်းၸႂ်။ ဢၼ်ၼႆႉပိူၼ်ႈႁွင်ႉဝႃႈ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈႁဝ်းႁဵတ်းၵေႃႉၵူၼ်းလီၵေႃႈ ႁဝ်းၵေႃႈတေပဵၼ်ၵူၼ်းလီ၊ ႁဵတ်းၵေႃႉၵူၼ်းမဵဝ်းႁိုဝ်ၼႆၵေႃႈ တေပဵၼ်ၵူၼ်းမဵဝ်းၼၼ်ႉ ၵႂႃႇၼၼ်ႉၼႃႇ။ ဢၼ်လႂ်ၼမ်ၵႂႃႇ ဢၼ်ၼၼ်ႉပေႉ။ ပေႃးႁဵတ်းၵေႃႉၵူၼ်းၶၢၼ်ႉယူႇ သီႇႁႃႈၵေႃႉ ႁဝ်းသမ်ႉၵႆႉႁဵတ်းၵႂႃႇႁဵတ်းမႃး ႁဝ်းၶၢၼ်ႉမိူၼ်ၶဝ်။ ပေႃးၵႂႃႇၵႆႉၼႆ ၶဝ်ၺႃးၵမ်းလႃႇၵမ်းပွင်ႇ ၶဝ်သမ်ႉသႄႉၼႄးႁဝ်းထႅင်ႈ။ ႁဵတ်းၵႂႃႇႁဵတ်းမႃးၵေႃႈ ႁဝ်းယူႇၵႂႃႇယူႇမႃးၸွမ်းၶဝ် ၵေႃႈသမ်ႉပဵၼ်ၶဝ်ၼင်ႇၵဝ်ႇ။ ႁဝ်းသမ်ႉပဵၼ်ၵူၼ်းၶၢၼ်ႉယူႇၼိုင်ႈၵေႃႉ ႁဝ်းသမ်ႉၵႂႃႇႁဵတ်းၵေႃႉၶဝ်တိၵ်းတိၵ်းၼႆၵေႃႈ ႁဵတ်းၵႂႃႇႁဵတ်းမႃးၵေႃႈ ႁဝ်းၵေႃႈၵႆႉမိူၼ်ၶဝ်။ ၵူၺ်းၵႃႈ မၢင်ၵေႃႉမၼ်းပဵၼ်ၸိူင်ႉၼၼ်ၼႆႉ ပေႃးၶၢၼ်ႉၵေႃႈ ၶၢၼ်ႉတႄႉၵေႃႈ သမ်ႉမီးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်မၼ်းပဵၼ်မင်ႇၵလႃႇလူင် မင်ႇၵလႃႇမျၢတ်ႈၼၼ်ႉ ဢွင်ႈတီႈလႄႈ ဢူၺ်းၵေႃႉ ႁဝ်းလူဝ်ႇမေႃလိူၵ်ႈႁဵတ်းၵေႃႉ။ ၼိုင်ႈ ႁဝ်းတေမီးပႁုသုတ မီးပၢႆးမေႃပၢႆးႁူႉ တူဝ်တွၼ်ႈၶိုၼ်ႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ႁဝ်းတေႁူႉ။ ဢွင်ႈတီႈဢၼ်မၼ်းသၢင်ႇထုၵ်ႇဢၼ်မၼ်းၼၼ်ႉ ပဵၼ်ဢွင်ႈတီႈတီႈမီးပိၺ်ႇၺႃႇတၢင်းႁူႉ၊ ဢွင်ႈတီႈတီႈႁဵတ်းႁႂ်ႈႁဝ်းပူၼ်ႉလွင်ႈတၢင်းတုၵ်ႉၶ၊ ဢွင်ႈတီႈတီႈဢၼ်ၵတ်းယဵၼ်၊ ဢွင်ႈတီႈတီႈဢမ်ႇႁႃလွင်ႈတၢင်းမိူၵ်ႈ။ ဢၼ်ၼႆႉႁွင်ႉဝႃႈပဵၼ်ဢွင်ႈတီႈသၢင်ႇထုၵ်ႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉတုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉၸဵပ်းပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆၼႆ။ သႃႇထု သႃႇထု သႃႇထု။ ၸ